ၵေႃႉဢၼ်လုမ်းလႃးပေႃႈမႄႈ တေဢမ်ႇမီးဝၼ်းတူၵ်းတႅမ်ႇ ယွၼ်ႉပိူဝ်ႈဝုၼ်း ဢမ်ႇၼၼ်မုၼ်ပေႃႈမႄႈ တေၵုမ်းၸွႆႈလုၵ်ႈတႃႇသေႇ ဝႃႈၼႆ။ ၼိုင်ႈ လဵင်ႉလုမ်းလႃးပေႃႈမႄႈ ၸၢတ်ႈပၢၼ်ၽဝႁဝ်း တေမီးၵူၼ်းၵႆႉၸွႆႈလိူဝ် တေမီးလွင်ႈၶိုၼ်ႈယႂ်ႇမႂ်ႇသုင်။ သွင် ႁဵတ်းလီတေႃႇပေႃႈမႄႈ ၵၢၼ်ငိုၼ်းဢမ်ႇၵပ်ႉၵိၼ်း ငိုၼ်းၶမ်းဢမ်ႇၶၢတ်ႇမိုဝ်း။ သၢမ် ထွမ်ႇဢဝ်ၵႂၢမ်းပေႃႈတင်းမႄႈ ဢမ်ႇထဵင်လႄႈဢမ်ႇႁိုတ်းဢဵၵ်ႇထႃႇလႃႇသႂ်ႇပေႃႈမႄႈ ၵၢၼ်ဢၼ်ႁဵတ်းတေဢွင်ႇမၢၼ် မီးၵူၼ်းမႅတ်ႉတႃႇယိုၼ်ႈပၼ် ဝႃႈၼင်ႇၼႆ။ ၵုသူဝ်ႇတၢင်းလီဢၼ်ႁဵတ်းယဝ်ႉလႆႈၼမ်သေပိူၼ်ႈၼႆႉ တေပဵၼ်တၢင်းလီဢၼ်ႁဵတ်းတေႃႇပေႃႈတင်းမႄႈတီႈႁိူၼ်း။ ပေႃႈမႄႈၽႂ်မၼ်း မိူၼ်ၽြႃးလူင်သူႇၼိုင်ႈၼႂ်းၵၢင်ႁိူၼ်း ၼႂ်းၸႂ်ၽႂ်မၼ်းယဝ်ႉ။ မိူဝ်ႈပေႃႈမႄႈၽႂ်မၼ်း တိုၵ်ႉမီးလူမ်းထူၺ်ၸႂ်ယူႇၼႂ်းမိူင်းၵူၼ်းၼႆႉ ဢွၼ်ၵၼ်ႁဵတ်းတၢင်းလီတေႃႇပေႃႈမႄႈ လဵင်ႉလူလုမ်းလႃးပေႃႈမႄႈႁႂ်ႈလီ။ မၢင်ၼႃႈႁိူၼ်း ဢၼ်လႆႈႁၼ်ၶဝ်ပဵၼ်ၵူၼ်းမီးလူင်ၼၼ်ႉ ဢၼ်ၶဝ်ႁဵတ်းသင်ၵေႃႈတေႃႇ ၵေႃႇသင်ၵေႃႈၶိုၼ်ႈဝႆးၼၼ်ႉ လႆႈႁၼ်ၶဝ်လဵင်ႉလူလုမ်းလႃးပေႃႈမႄႈၼႆႉ ၶဝ်ႁိမ်ၵၼ်လဵင်ႉ ၵေႃႉလႂ်ၵေႃႈၵူဝ်ဢမ်ႇလႆႈလဵင်ႉပေႃႈမႄႈ မိူဝ်ႈတိုၵ်ႉမီးမိူင်းၵူၼ်းၼႆႉ။ ၶဝ်ႁိမ်ၵၼ်လဵင်ႉၼႆႉ မိူၼ်ပိူၼ်ႈၵႂႃႇလူႇဝႆႈၸဝ်ႈထွတ်ႈၸဝ်ႈမျၢတ်ႈ ဢၼ်ပေႃႇမႂ်ႇလူင်ယဝ်ႉ။ ၶဝ်ဢမ်ႇၼိင်ႈၵၼ်လဵင်ႉ ၶဝ်ဢမ်ႇၶီႈၵေႉၵၼ်လဵင်ႉ ဝႃႈၼႆ။ မႂ်ႇသုင်ၶႃႈ။